ပီႈၼွင်ႉၵူၼ်းမိူင်းသၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈလႄႈ ၽွမ်ႉတႃႇတေတႅၵ်ႇတဵင် ၶႅၼ်းလိၼ်ၸိုင်ႈတႆး ႁတ်းသုၼ်ႉႁတ်းတၢႆ ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ တေႃႇပေႃးထိုင်ၽၢင်ႁၢင်ႈသဝ်းၶွင်ၼၼ်ႉယူႇၶႃႈ။ ယူႇတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈသေ ၶႂ်ႈတိုၵ်းသူၼ်းထိုင် ၵေႃႉသိုၵ်းၵေႃႉႁၢၼ်လႄႈ ပေႃႈႁႆႈမႄႈၼႃး ၵူၼ်းဝၢၼ်ႈၵူၼ်းမိူင်း ဢိၵ်ႇပႃးၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈတင်းသဵင်ႈ ၵူႈၵေႃႉ ႁႂ်ႈၶွင်ၼႆႉ သီႇလိူင်ႇ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ ႁႂ်ႈပေႃးၶိုၼ်ႈယႂ်ႇပဵၼ်တင်း လုမ်ႈၾႃႉၵမ်ႇၽႃႇ မိူၼ်ၼင်ႇမိူင်းပိူၼ်ႈသေဢမ်ႇၵႃး တႃႇႁႂ်ႈၸိူဝ်ႉၶိူဝ်းဝၢၼ်ႈမိူင်း ပေႃးတေလွတ်ႈလႅဝ်း ၵတ်းယဵၼ်လႆႈၼၼ်ႉ ႁဝ်းၶႃႈ ၵူၼ်းမိူင်းတႆး မီးပုၼ်ႈၽွၼ်းယႂ်ႇလူင် ၵူႈၵေႃႉၵႂႃႇယဝ်ႉ။ ၵွပ်ႈၼႆ ၵူၼ်းမိူင်းႁဝ်းၶႃႈ ႁႂ်ႈဝူၼ်ႉပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈ ပဵၼ်ၵၢၼ်တပ်ႉသိုၵ်း ၶိူဝ်းယိပ်းၵွင်ႈၵၢင်ႇၵူၺ်းဢမ်ႇၵႃး ႁႂ်ႈၵူၼ်းဝၢၼ်ႈၵူၼ်းမိူင်း လဵၵ်ႉယႂ်ႇၼုမ်ႇထဝ်ႈ ၼႂ်းၸိုင်ႈတႆးၵေႃႈ မီးပုၼ်ႈၽွၼ်းၵဵဝ်ႇၶွင်ႈၵၢၼ်ၼင်ႇၵၼ် ၵူႈၵေႃႉၼႆ သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းၸိုင်ႈတႆးႁဝ်းၶႃႈၼၼ်ႉၵေႃႈ မီးယူႇၼႂ်းမိုဝ်းႁဝ်းၶႃႈၵူၺ်းၼႆ ႁႂ်ႈဢွၼ်ၵၼ်တူင်ႉတိုၼ်ႇၶဝ်ႈၸႂ် ၼိူဝ်ၵၢၼ်ၸိူဝ်ႉၸၢတ်ႈၸိုင်ႈတႆးသေ ႁႂ်ႈသဵဝ်းလႆႈ ၶွပ်ႈၼႅတ်ႈသီႇလိူင်ႇ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၽႅၼ်ႇလိၼ် မိူင်းၸိုင်ႈတႆး ႁႂ်ႈပေႃးလီသေဢွၼ်တၢင်းသေၵဝ်ႇၵႂႃႇ ဝၼ်းၼႃႈၼၼ်ႉၶႃႈ။ မႂ်ႇသုင်ၶႃႈ။ ၸႂ်ႈပဵၼ်သိုၵ်းၼိုင်ႈလွႆၼႃႇ။ ယူႇဝႃႈသိုၵ်းၼိုင်ႈလွႆ ဢၼ်မႃးမိူင်းၵႆၵၼ်ၼႃႇ။ ၸုမ်းၶူဝ်းလမ်ပႆႇဢၼ်ၼႆႉ။ ဢေႃႈ တၢင်းၼွၵ်ႈၼေႃႈ ၸဝ်ႈၶႃႈႁၼ်ထၢႆႇဢႃႈ တၢင်းၼွၵ်ႈဢႃႈ။ ၸႂ်ႈ ၸႂ်ႈ ၶႃႈဝႃႈ ၶႃႈတေဢွၵ်ႇၵႂႃႇ ႁႂ်ႈၶဝ်ႈတၢင်းၼႂ်းၼေႃႈ။ မီးႁၼ်ၼႃႇၼႃႇ။ မႃးတၢင်းၼႂ်း မႃးတၢင်းၼႂ်း။ မႃးထႅင်ႈမႃးၼႃႇ ၸုမ်းသိုၵ်းလၢႆမႃးၼႃႇ။ ဢၼ်ၸုမ်းၼၼ်ႉၼႃႇ ဢၼ်ၶဝ်ၼၼ်ႉၼႃႇ ၸုမ်းၶူဝ်းလမ်ဢႃႈ ယႃႇ မႃးလႄႈ မႃး။ ၸုမ်းၸၢၼ်းၼႆႉ ၸုမ်းၼႆႉ ၼႃႈႁၢၼ်ၼႆႉ သႂ်ႇၼႃႈႁၢၼ်ၼႃႇၼေႃႈ သႂ်ႇၼႃႈႁၢၼ် ၼႆႉ ၸုမ်းၼႆႉ ၸုမ်းၼႆႉ မႆႈၽၢၼ်ၼႆႉ မၼ်းတူဝ်ႈ ၽၢႆႇၶွမ်ႇမၢၼ်ႇတူဝ်ႇ ၼႃႈႁၢၼ်ၼႆႉၼေႃႈ ၼႃႈႁၢၼ်ၶွင်မၼ်း ၸႂ်ႈ ထၢႆႇဢၼ်ၼၼ်ႉ ဢၼ်တီႈႁၼ်ၼႃႈႁၢၼ်ဝႆႉၶွင် ဢၼ်ၼႃႈႁၢၼ်တီႈဢၼ်ထၢႆႇၼိင်ႈဝႆႉ ထၢႆႇၼိင်ႈဢႃႈ။ ၶႃႈထၢႆႇဝီႇတီႇဢူဝ်ႇၼႃႇ။ ထၢႆႇဝီႇတီႇဢူဝ်ႇ မၼ်းၵဵပ်းဝႆႉႁဵတ်းၸိူင်ႉၼႆလူး။ ထၢႆႇၼိင်ႈဢႃႈ။ ထၢႆႇႁႂ်ႈမၼ်းၶိုၼ်ႈဝႆႉဢႃႈ။ ၶႃႈဢမ်ႇၶႂ်ႈထၢႆႇၼႂ်းပုၼ်ႉၵေႃႈလႆႈ။ ႁႃး။ ၶႃႈဢမ်ႇၶႂ်ႈထၢႆႇၼႂ်းပုၼ်ႉၼႆႉၵေႃႈလႆႈ။ ထၢႆႇ လဵဝ်ၼႆႉၵၼ် မၼ်းတေႁၼ် ႁႂ်ႈမၼ်းတေႁၼ်လီလီဢႃႈ။ ပေႃးထၢႆႇၵႆ မၼ်းၶၢတ်ႇလႄႈလူး။